မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇၶမ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈလီႁူႉလႄႈ လီၾၢင်ႉ ၵၢပ်ႈပၢၼ် IT AI ဝႃႈၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ AI ၼႆႉ မီးၼမ်ႉၵတ်ႉ ႁဵတ်းဢွၵ်ႇဝႂ်တိုတ်ႉငိုၼ်း ဢၼ်တူဝ်ဢၼ်ပွမ်မၼ်းၼႆၶႃႈ။ ၼႆႉၵေႃႈ ၵူၼ်းၸိူဝ်းပဵၼ်ပေႃႈၵႃႉမႄႈၶၢႆ ၵူၼ်းၸိူဝ်းၵႆႉဢူၼ်းငိုၼ်းၶဝ် ႁႂ်ႈလႆႈႁပ်ႉႁူႉႁဵတ်းလႄႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်သေၵမ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 3 ပီ 2025 ၶႃႈ။ ၼႆႉၵေႃႈ ယူႇတီႈၽဵတ်ႉ ဢၼ်မီးၸိုဝ်ႈဝႃႈ KAFAAK ၼႆႉၼေႃႈ ပဵၼ်ၽူႈလူင်ႉလႅၼ်ႇၾၢႆႇထႅၵ်ႉၼူဝ်ႇလူဝ်ႇၵျီႇ ၾၢႆႇ IT ၶႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ဢပ်ႉတဵတ်ႉမႂ်ႇလႃႈသုတ်းၼႆၶႃႈဝႃႈၼႃႇ ၵဵဝ်ႇၵပ်းလွင်ႈ ChatGPT AI ၼၼ်ႉၶႃႈၼႃႇၼေႃႈ ဝႃႈမၼ်းလႆႈမီးၼမ်ႉၵတ်ႉတႄႉတႄႉၶႃႈ မီးၼမ်ႉၵတ်ႉထိုင်ၶၼ်ႈတီႈႁဵတ်းဝႂ်တိုတ်ႉငိုၼ်း ဝႂ်သလိပ်ႉဢူၼ်းငိုၼ်းၼႆၶႃႈၼႃႇ ဢၼ်တူဝ်ဢၼ်ပွမ်မၼ်းၼႆႉ မိူၼ်ဢၼ်တႄႉမၼ်းလီလီၼႆၶႃႈဢေႃႈ။ ပေႃးဝႃႈဢမ်ႇၾၢင်ႉတူၺ်းဝႃႈ ႁၢင်ႈဝႃႈၸိူင်ႉၼႆတႄႉၵေႃႈ ၽႂ်လႂ်ၵေႃႈ ယၢမ်ႈထၢင်ႇယဝ်ႉၼၼ်ႉၼႃႇၼေႃႈ ဝႃႈမၼ်းပဵၼ်ဢၼ်တူဝ်ဢၼ်ပွမ်မၼ်းၼႆၶႃႈ။ မၼ်းႁဵတ်းလႆႈၼႆႉ မိူၼ်ၼႃႇ မိူၼ်တႄႉမိူၼ်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တေယွၼ်းၼႄပၼ်ၶႅပ်းႁၢင်ႈဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈတူၺ်းၶႃႈ မိူၼ်ၸိူင်ႉၼင်ႇဝႃႈ ဢူၼ်းငိုၼ်းၼေႃႈ ဝၼ်းထီႉၵႃႈၼႆႉ ၵႃႈငိုၼ်းၼႆႉၵႃႈၼႆႉ လုၵ်ႉတီႈၼႆႈၵႂႃႇတီႈၼႆႈ ႁဵတ်းၸိူင်ႉၼႆၶႃႈ။ မၼ်းထွမ်ႇမိူၼ်ၼင်ႇဝႃႈ ၵူၼ်းတီႈဢၼ်ၸႂ်ႉတိုဝ်းမၼ်းၼႆႉၶႃႈ ပိူၼ်ႈသင်ႇမႃးဝႃႈၸိူင်ႉႁိုဝ်ၼႆၵေႃႈ မၼ်းၵေႃႈတႅမ်ႈပၼ်ၸိူင်ႉၼၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူၼ်ဢၼ်တႄႉမၼ်းလီလီၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ပွင်ႇမႃးမႂ်ႇ ၽွင်းယၢမ်းလဵဝ်ၼႆႉၼႆၶႃႈဢေႃႈ။ ဢၼ်ၶႂ်ႈပၼ်ၾၢင်ႉတိူၼ်တႄႉၵေႃႈ တွၼ်ႈတႃႇပေႃႈၵႃႉမႄႈၶၢႆၶဝ်လႄႈသင် ၵူၼ်းတီႈဢၼ်ၵႆႉဢူၼ်းငိုၼ်းၶဝ်ႈၶဝ်ႈဢွၵ်ႇဢွၵ်ႇၸိူဝ်းၼႆႉၼႆၶႃႈ။ ပေႃးမိူၼ်ၸိူင်ႉၼင်ႇဝႃႈ ပိူၼ်ႈမႃးသိုဝ်ႉၶူဝ်းၶွင်ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈတေၼႄသလိပ်ႉမၼ်းဝႃႈ ဢူၼ်းယဝ်ႉၼႃႇ ဢူၼ်းယဝ်ႉၶႃႈၼႃႇၼႆ ႁဵတ်းၼႆဢမ်ႇၸႂ်ႈၶႃႈ။ ၵူႈပွၵ်ႈၼႆႉ ပေႃးဝႃႈႁဝ်းၶႃႈႁၼ်သလိပ်ႉၵေႃႈ ႁဝ်းၵေႃႈဝႃႈ ဢေႃႈၶႃႈ ဢေႃႈၶႃႈ ႁဵတ်းၼႆၵူၺ်းၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶႂ်ႈဝႃႈၼႆ လိူဝ်သေႁဝ်းၶႃႈတူၺ်းသလိပ်ႉ တီႈပိူၼ်ႈဝႃႈဢူၼ်းပၼ်ယဝ်ႉၼႃႇၼႆၼၼ်ႉ ႁဝ်းၶႃႈၼႆႉၵေႃႈ လူဝ်ႇလႆႈၶျႅၵ်ႉတူၺ်းပႃး တီႈၼႂ်းၾူၼ်းႁဝ်းၶႃႈၵမ်းလဵဝ်ဝႃႈ ငိုၼ်းၼႆႉ ၸွင်ႇမၼ်းၶဝ်ႈမႃးတႄႉႁႃႉလႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ် ယဝ်ႉၵေႃႈ ၸၢင်ႈလႆႈၾၢင်ႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၵဵင်းမႂ်ႇဢွၵ်ႇဝႆႉၼႆၼေႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်တီႈႁဝ်းၶႃႈ လီလႆႈၾၢင်ႉၵၢၼ်ၸႂ်ႉတိုဝ်း ChatGPT ဝႃႈ AI ဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ မၼ်းၵေႃႈတေမီးၽွၼ်းလီလႄႈ ၽွၼ်းဢမ်ႇလီ ဢၼ်လီလႆႈၾၢင်ႉဝႃႈ သင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၶေႃႈထီႉၼိုင်ႈၼႆၶႃႈ ၶေႃႈထီႉၼိုင်ႈၼႆႉ ပေႃးဝႃႈႁဝ်းၶႃႈတွင်ႈထၢမ်တီႈ AI ဝႃႈ ChatGPT ဝႃႈ သင်ဝႃႈၸိူဝ်းၼႆႉၶႃႈၼေႃႈ ၶေႃႈမုၼ်းၼႆႉၵေႃႈ ယႃႇပေယုမ်ႇႁူဝ်ပၢၵ်ႇတဵမ်ၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ၶေႃႈမုၼ်းမၼ်းၼႆႉ မၼ်းမၢၼ်ႇမႅၼ်ႈယူႇဝႃႈၼႆသေတႃႉ ႁႂ်ႈမၼ်းပေႃးမၢၼ်ႇမႅၼ်ႈလႆႈႁူဝ်ပၢၵ်ႇတဵမ်တႄႉၵေႃႈ မၼ်းၵေႃႈဢမ်ႇပဵၼ်လႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ၶေႃႈမုၼ်းတီႈလွင်ႈယႂ်ႇၼႆ လိူဝ်သေဝႃႈႁဝ်းၶႃႈထၢမ်တီႈ ChatGPT ဝႃႈ AI ဝႃႈ သင်ဝႃႈၸိူဝ်းၼႆႉယဝ်ႉၼႆ ႁဝ်းၶႃႈလူဝ်ႇလႆႈႁႃၶေႃႈမုၼ်းတၢင်ႇတီႈပႃးၸွမ်းၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လူဝ်ႇလႆႈၾၢင်ႉသတိပႃး ၵဵဝ်ႇၵပ်းလူၺ်ႈလွင်ႈၶေႃႈမုၼ်းသုၼ်ႇတူဝ်ႁဝ်းၼႆၶႃႈၼေႃႈ။ ၵၢၼ်တီႈႁဝ်းၶႃႈၸႂ်ႉတိုဝ်း ChatGPT ဢုပ်ႇဢူဝ်းၸွမ်း AI ၼႆႉၶႃႈ မၼ်းၵေႃႈတေႁဵတ်းႁႂ်ႈ မၢင်ပွၵ်ႈမၢင်လႂ် ႁဝ်းၶႃႈမႅင်ႇပၼ်ၶေႃႈမုၼ်း လူၺ်ႈတီႈႁဝ်းၶႃႈဢမ်ႇလႆႈဝူၼ်ႉဝႃႈ မၼ်းတေၸၢင်ႈပဵၼ်ၽေးတွၼ်ႈတႃႇႁဝ်းၼႆဢေႃႈ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ၶေႃႈမုၼ်းသုၼ်ႇတူဝ်ႁဝ်းဝႃႈ သင်ဝႃႈၸိူဝ်းၼႆႉၼႆၵေႃႈ ယႃႇပေတႅမ်ႈၼႄ AI ႁႅင်းၼႃႇလႄႈ ၸိူဝ်းၼႆႉၶႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ်ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ပၼ်ႁႃလူင်ၶႃႈၼႃႇ။ AI ၼႆႉ မၼ်းၸၢင်ႈမႃးတႅၼ်းတီႈၵူၼ်းလႆႈ ၸိူင်ႉၼႆၶႃႈဢေႃႈ ၼေႃႈ။ ပေႃးဝႃႈႁဝ်းမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ AI ဢၼ်ဝႃႈၼႆႉ မၼ်းၼႆႉၵေႃႈ မီးၼမ်ႉၵတ်ႉတၢင်းၶႅၼ်ႇမႃးတႄႉတႄႉဝႃႈဝႃႈၶႃႈၼေႃႈ။ ႁႅဝ်ၵေႃႈ ၼင်ႇႁိုဝ် မၼ်းပေႃးတေၶႅမ်ႉၼႆ တေတိူဝ်းတွၼ်းမႃးတိၵ်းတိၵ်းၼႆႉ မၼ်းၵေႃႈမီးၵၢၼ်ပူၵ်းပွင်တူဝ်မၼ်းမႃးယူႇတိၵ်းတိၵ်း ႁဵတ်းၸိူင်ႉၼႆၼေႃႈ။ မိူၼ်ၼင်ႇမိူဝ်ႈလဵဝ်ၶႃႈၼေႃႈ လိၵ်ႈတႆးႁဝ်းၶႃႈၼႆႉၵေႃႈ AI ႁူႉလိၵ်ႈတႆးယဝ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ပီႈၼွင်ႉၶႃႈ ၵႆႉၵိူဝ်ႉၵၼ်ဝႃႈ ဢူဝ်း AI တႄႉ မၼ်းဢမ်ႇႁူႉၵႂၢမ်းတႆး မၼ်းဢမ်ႇႁူႉလွင်ႈတႆး တႃႇတေမႃးတိူဝ်ႉၵၢၼ်ငၢၼ်းၵူၼ်းတႆးတႄႉ လႅပ်ႈတေဢမ်ႇပဵၼ်လႆႈၼႆၼေႃႈ။ မိူဝ်ႈလဵဝ်ၼႆႉ AI ၵေႃႈႁူႉလိၵ်ႈတႆး မေႃလိၵ်ႈတႆးယဝ်ႉ ႁဵတ်းၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ၼၼ်ႉၼေႃႈၶႃႈ မၼ်းၸၢင်ႈမႃးႁိမ်ၵၢၼ်ငၢၼ်းၵူၼ်းလႆႈၼႆၶႃႈဢေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉသီႇၼႆၶႃႈၼေႃႈ။ ၶေႃႈထီႉသီႇၼႆႉၵေႃႈ မၢင်ပွၵ်ႈမၢင်လႂ်ၵေႃႈ ၼၼ်ႉၼေႃႈၶႃႈ ပေႃးဝႃႈႁဝ်းၶႃႈတေဢဝ်ၶေႃႈမုၼ်း တီႈဢၼ် AI လၢတ်ႈႁဝ်းဝႃႈ သင်ဝႃႈၸိူဝ်းၼႆႉ မႃးၸႂ်ႉမႃးတိုဝ်းလႄႈ ၸိူဝ်းၼႆႉၵေႃႈ ႁဝ်းၶႃႈၼႆႉၵေႃႈ လူဝ်ႇလႆႈထတ်းထွင်သေဢိတ်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၶေႃႈထီႉႁႃႈၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈၵႂႃႇႁႃၶေႃႈမုၼ်းတၢင်ႇတီႈတၢင်ႇတၢင်းတႄႉၵေႃႈ ၶဝ်ၵေႃႈတေလၢတ်ႈဝႃႈ ၵူၼ်းၵေႃႉၼႆႉတႅမ်ႈဝႆႉ တႅမ်ႈဝႆႉ မၼ်းတေမီးၸဝ်ႈပၢႆၵႂႃႇမၼ်းၵမ်းသိုဝ်ႈ ၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်တီႈႁဝ်းၶႃႈၵႂႃႇထၢမ် AI ဝႃႈႁဝ်းဝႃႈ ႁဵတ်းၸိူင်ႉၼႆၶႃႈၼေႃႈ ႁဝ်းၵေႃႈဢမ်ႇႁူႉၶႃႈၼေႃႈဝႃႈ AI ၼႆႉ ပဵၼ်ၽႂ်ယူႇတီႈလႂ်ၵေႃႈဢမ်ႇႁူႉ ႁဵတ်းၼႆၼေႃႈ ႁဝ်းဢမ်ႇႁၼ်တူဝ်မၼ်း ႁဵတ်းၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ႁႃႈလွင်ႈ ဢၼ်တီႈႁဝ်းၶႃႈလီလႆႈၾၢင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်ၽူႈႁူႉၶဝ်ၼႄႉၼမ်း သမ်ႉမီးၸိူင်ႉႁိုဝ်လၢႆလၢႆၼႆၼေႃႈ။ ဢၼ်ၽူႈႁူႉၶဝ်ၼႄႉၼမ်းၼႆႉၶႃႈ ၶေႃႈထီႉၼိုင်ႈၼႆၶႃႈဢေႃႈ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ၶေႃႈမုၼ်းတီႈႁဝ်းၶႃႈလႆႈတွင်ႈထၢမ်ၵႂႃႇတီႈ AI ၼႆႉ ႁဝ်းၶႃႈယႃႇပေဢဝ်ႁူဝ်ပၢၵ်ႇတဵမ် ယႃႇပေယုမ်ႇႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ဢၼ်တီႈ AI လၢတ်ႈမႃးၼႆႉ မၼ်းၵေႃႈတေပဵၼ်လွင်ႈတႄႉမၼ်းယူႇ ပဵၼ်ၶေႃႈမုၼ်းဢၼ်တႄႉမၼ်းယူႇ ဝႃႈၼႆသေတႃႉၵေႃႈ ႁဝ်းၶႃႈယႃႇပေၼႅတ်ႈယုမ်ႇႁူဝ်ပၢၵ်ႇတဵမ် လူဝ်ႇလႆႈႁႃၶေႃႈမုၼ်းတၢင်ႇတီႈပႃးၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈၼေႃႈ ယႃႇပေႁိမ်ႈၼႅတ်ႈဢဝ်ၶေႃႈမုၼ်းဢၼ်လုၵ်ႉမႃးတီႈ ChatGPT AI ၸိူဝ်းၼႆႉတီႈလဵဝ်ၵူၺ်းၼႆၼေႃႈ လူဝ်ႇလႆႈႁႃၶေႃႈမုၼ်းၽိူမ်ႉတိူမ်းထႅင်ႈၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈၼေႃႈ ယႃႇပေႁႂ်ႈ ChatGPT ၼႆႉႁဵတ်းၵၢၼ်တႅၼ်းတူဝ်ၸဝ်ႈၵဝ်ႇႁဝ်းၶႃႈတင်းမူတ်းၼႆၶႃႈ။ ႁဝ်းၶႃႈလူဝ်ႇလႆႈဢဝ်မႃးၸႂ်ႉတိုဝ်းၵမ်ႉထႅမ်ၵၢၼ်ႁဝ်းၶႃႈ မၢင်မဵဝ်းမၢင်တွၼ်ႈၸိူင်ႉၼႆၵူၺ်းၶႃႈၼေႃႈ။ ပေႃးဝႃႈႁဝ်းၶႃႈပိုင်ႈဢိင် AI ၵႂႃႇသဵင်ႈသဵင်ႈမူတ်းမူတ်းၼႆၸိုင် မၼ်းတေႁဵတ်းႁႂ်ႈႁဝ်းၶႃႈၸပ်းယၢမ်ႈ ႁႂ်ႈႁဝ်းၵေႃႈ ဢဝ်ၵႂႃႇဢဝ်မႃး ႁဝ်းၶႃႈတေဝူၼ်ႉႁင်းၵူၺ်းဢမ်ႇလႆႈၼႆၶႃႈဢေႃႈ။ မိူၼ်ၼင်ႇမၢင်ၵေႃႉၼႆႉ တႅမ်ႈလၢႆးငၢၼ်းႁႃႉသင်ႁႃႉၼႆ ၸိူဝ်းၼႆႉႁဝ်းၶႃႈၼႆႉၵေႃႈ တေႁႂ်ႈ AI ႁဵတ်းပၼ်လႄႈ ၸိူဝ်းၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇလုၵ်ႈႁဵၼ်းၶဝ်ႁႃႉသင်ႁႃႉၼႆၼေႃႈ တူဝ်ယၢင်ႇပိူင်တႄႉမၼ်းၶႃႈၵေႃႈၼေႃႈ။ ၵူၺ်းၵႃႈဝႃႈ ပေႃး AI ႁဵတ်းပၼ်ႁဝ်းၼႆ မၼ်းၵေႃႈတေတိုၵ်ႉၶိုၵ်ႉႁဵတ်းႁႂ်ႈႁဝ်းၶႃႈၼၼ်ႉ ဢမ်ႇလႆႈဝူၼ်ႉၼႆၵေႃႈ ႁဝ်းၵေႃႈဢမ်ႇပေႃးလႆႈၸႂ်ႉပၢႆးဝူၼ်ႉၶွင်တူဝ်ၸဝ်ႈၵဝ်ႇႁဝ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵမ်းၼႆႉမႃးထႅင်ႈၶေႃႈၼိုင်ႈၶႃႈ လူဝ်ႇလႆႈသတိၼႆၶႃႈၼေႃႈ။ မၼ်းတေလႆႈဝႃႈၸိူင်ႉႁိုဝ် AI ၶဝ်ၼႆႉ ၶဝ်ၵေႃႈဢမ်ႇၸႂ်ႈၵူၼ်းတီႈဢၼ်မီးၸႂ်ၼႆၶႃႈၼေႃႈ။ ပေႃးဝႃႈၶဝ်လႆႈၶေႃႈမုၼ်းၸိူင်ႉႁိုဝ်ၼႆ ၶဝ်ၵေႃႈသမ်ႉႁဵတ်းသၢင်ႈၵႂႃႇၸိူင်ႉၼၼ်ၼႆ မၢင်ပွၵ်ႈၼႆႉ ဢမ်ႇသင် ၶဝ်ၵေႃႈၸၢင်ႈႁဵတ်းႁႂ်ႈပဵၼ်ၽေးၼႆၶႃႈၼႃႇ။ မိူၼ်ၸိူင်ႉၼင်ႇဢၼ်ၼႃႇ ပိူၼ်ႈႁႂ်ႈႁဵတ်းဝႂ်တိုတ်ႉငိုၼ်း ဢၼ်တူႉဢၼ်ပွမ် မၼ်းၵေႃႈႁဵတ်းပၼ်ၼႆၶႃႈၼေႃႈ။ ပဵၼ်ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵမ်းၼႆႉသမ်ႉ မႃးထႅင်ႈၶေႃႈၼိုင်ႈၼႆၶႃႈၼေႃႈ လူဝ်ႇၶတ်းၸႂ်ပူၵ်းပွင်တူဝ်ၸဝ်ႈၵဝ်ႇယူႇတႃႇသေႇ ႁႂ်ႈၵုမ်းထိင်း AI လႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇၶိုတ်းတၼ်း AI လႄႈ ဢမ်ႇၵုမ်းထိင်း AI လႆႈၼႆၸိုင် AI ၵေႃႈတေၸၢင်ႈမႃးႁိမ်ၵၢၼ်ႁိမ်ငၢၼ်းႁဝ်းၶႃႈၵႂႃႇလႆႈၼႆဢေႃႈ။ မႃးထႅင်ႈၶေႃႈၼိုင်ႈၼႆၶႃႈ ဢၼ်ၼႆႉၵေႃႈ ပေႃးဝႃႈႁဝ်းၶႃႈတေလၢတ်ႈၶေႃႈမုၼ်းသုၼ်ႇတူဝ်တီႈ ChatGPT ဝႃႈတီႈ AI ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ႁဝ်းၵေႃႈလူဝ်ႇလႆႈသတိဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ AI ၼႆႉမၼ်းဢမ်ႇၸႂ်ႈၵူၼ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈႁဝ်းၶႃႈဢုပ်ႇမၼ်းၼႆ မၼ်းၵေႃႈဢုပ်ႇႁဝ်းၶိုၼ်းၼႆ မိူၼ်ႁၢင်ႈဝႃႈပဵၼ်ၵူၼ်းႁေမႃးၼင်ႈဢုပ်ႇႁဝ်းၼႆ မိူၼ်ႁၢင်ႈမီးလွင်ႈၸမ်ၸႂ်ၵၼ်လွင်ႈဝႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈသမ်ႉပေႃးၶႂ်ႈလိုမ်းၵႂႃႇဝႃႈ AI ၼႆႉမၼ်းဢမ်ႇၸႂ်ႈၵူၼ်းၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈတေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ ပီႈၼွင်ႉၶႃႈ ဢီႈသင်သေၵေႃႈယဝ်ႉၶႃႈၼေႃႈ မၼ်းၵေႃႈတေမီးတင်းၽွၼ်းလီလႄႈ ၽွၼ်းၸႃႉမၼ်းၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈႁူႉၶိုတ်းတၼ်း ႁႄႈၵေႃႈၵုမ်းထိင်းမၼ်းလႆႈ ၶိုတ်းတၼ်းလွၵ်းလၢႆးလိင်ႉမၼ်း ပေႃးဝႃႈၼႆၸိုင်ၼႆ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၼၼ်ႉ ဢမ်ႇတူၵ်းပဵၼ်ယိူဝ်ႇၼႆၼၼ်ႉၶႃႈဢေႃႈ။ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။